မႂ်ႇသုင်ၶႃႈ။ ဢၼ်ၼႆႉတႄႉ ပဵၼ်ၸၢတ်ႈတီႈသွင် ဝုၼ်ႇၼုပထၸၢတ်ႈၼႆႉ။ ၼႂ်းၸၢတ်ႈဢၼ်ၼႆႉ ၽြႃးပဵၼ်ၸဝ်ႈ ပဵၼ်သင်လႃႇ ပေႃးၼႆၸိုင် ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၵူၼ်းၵႃႉမိူၼ်ၵၼ်ၵူၺ်း။ ပဵၼ်ၵူၼ်းၵႃႉသေ ၸင်ႇၵႂႃႇၵႃႉ မိူင်းၼိုင်ႈယဝ်ႉမိူင်းၼိုင်ႈ တီႈၼိုင်ႈယဝ်ႉတီႈၼိုင်ႈယူႇ။ ႁဵတ်းၼၼ်သေ မိူဝ်ႈၵႂႃႇၵႃႉယူႇၼၼ်ႉ ၸင်ႇဢဝ်ႁွတ်ႈၼႂ်းႁၢတ်ႇသၢႆးဢၼ်ၼၼ်ႉယူႇ။ ႁၢတ်ႇသၢႆးဢၼ်ၼၼ်ႉၵေႃႈ ပဵၼ်ႁၢတ်ႇသၢႆးဢၼ်ယႂ်ႇတႄႉတႄႉသေ ၵမ်းၼၼ်ႉ ဢၼ်ပဵၼ်တပႄးမၼ်းၸိူဝ်းၼၼ်ႉ ၸင်ႇထၢမ်ႁူဝ်ၼႃႈ ဢၼ်ပဵၼ်ၼႄသဵၼ်ႈတၢင်းမၼ်းဝႃႈ ၸွင်ႇႁဝ်းတေပူၼ်ႉလႆႈ ႁၢတ်ႇသၢႆးဢၼ်ၼႆႉ ႁဵတ်းသင်လႄႈ ပေႉၵႆၼႆ ၸင်ႇထၢမ်ပဵၼ်ၵူၼ်း ဢၼ်ပဵၼ်ႁူဝ်ၼႃႈၶဝ်ၼၼ်ႉယူႇ။ ၵူၼ်းၼႄသဵၼ်ႈတၢင်းၼၼ်ႉၵေႃႈ ၸင်ႇလၢတ်ႈဝႃႈ ပေႃးဝႃႈႁဝ်းၵႂႃႇတိၵ်းတိၵ်း ပေႃးၼႆၸိုင် မိူင်းလႅင်းမႃးၵေႃႈ ႁဝ်းထိုင်ယဝ်ႉၼႆယူႇ။ မဵဝ်းၵၢၼ်ႁၢတ်ႇသၢႆးဢၼ်ဝႃႈၼႆႉ ပေႃးၵႂႃႇၵၢင်ဝၼ်း မၼ်းမႆႈပူၼ်ႉႁႅင်းၼႃႇ မၼ်းၵႂႃႇဢမ်ႇလႆႈ။ ၵမ်ႈၼမ် ၵူၼ်းၵႂႃႇၼႂ်းႁၢတ်ႇသၢႆးၼႆႉ တေၵႂႃႇၵၢင်ၶိုၼ်းၵူၺ်း။ ၶဝ်ၵေႃႈၵႂႃႇၵၢင်ၶိုၼ်းယူႇ။ မိူဝ်ႈဝႃႈၵႂႃႇၵၢင်ၶိုၼ်းယဝ်ႉ ဢၼ်ပဵၼ်ၵူၼ်းၼႄသဵၼ်ႈတၢင်းၶဝ်ၼႆႉ တေလႆႈၵႂႃႇတၢင်းလႂ်တၢင်းလႂ်ၼႆ မၼ်းပဵၼ်ၵေႃႉဢၼ်လၢတ်ႈယူႇ။ ပဵၼ်ၵူၼ်းဢၼ်ႁေႃႈလေႃႉၶဝ်ၼၼ်ႉၵေႃႈ ၸင်ႇႁေႃႈၸွမ်းၼင်ႇတီႈမၼ်းလၢတ်ႈၼၼ်ႉ။ ၼၼ်ႉသေ လိူၵ်ႈဢမ်ႇလႄႇ ၵွပ်ႈဝႃႈၶဝ်ႁိူဝ်ႉမႃးတင်းဝၼ်းလႄႈ ဢၼ်ပဵၼ်ၵူၼ်းဢၼ်ၼႄသဵၼ်ႈတၢင်းၶဝ်ၼႆႉ ၸင်ႇၼွၼ်းလပ်းၵႂႃႇယူႇ။ မိူဝ်ႈဝႃႈၼွၼ်းလပ်းၵႂႃႇယဝ်ႉ ၵူၼ်းလၢတ်ႈမၼ်းၵေႃႈဢမ်ႇမီးယဝ်ႉ။ ၵူၼ်းၼၼ်ႉ ဢၼ်ပဵၼ်တပႄးမၼ်းၼၼ်ႉၵေႃႈ ၸင်ႇထၢမ်ဝႃႈ မိူဝ်ႈလႂ်ႁဝ်းတေပူၼ်ႉႁၢတ်ႇသၢႆးလူင်ဢၼ်ၼႆႉလႃႇ ၼႆတင်းၶဝ်။ ဢၼ်ပဵၼ်ႁူဝ်ၼႃႈၵူၼ်းၼႄသဵၼ်ႈတၢင်းၼႆႉ ၸင်ႇဝႃႈ ပေႃးမိူင်းလႅင်းၵေႃႈ ႁဝ်းတေထိုင်ယဝ်ႉၼႆယူႇ။ မၼ်းၵေႃႈပဵၼ်ၵူၼ်းဢၼ်ၵႂႃႇဢွၼ်တၢင်းပိူၼ်ႈသုတ်း။ မိူဝ်ႈဝႃႈၵႂႃႇဢွၼ်တၢင်းပိူၼ်ႈသုတ်း မၼ်းၵေႃႈဝႃႈ မၼ်းၵေႃႈတေလႆႈၵႂႃႇတၢင်းလႂ် တေလႆႈၵူၺ်ႉတၢင်းလႂ်ၼႆသေ ႁေႃႈလေႃႉမၼ်းလူင်းၵႂႃႇယူႇ။ ႁဵတ်းၼၼ်သေ လိူၵ်ႈဢမ်ႇလႄႇ မၼ်းသမ်ႉၵႂႃႇလပ်းပႅတ်ႈလႄႈ မိူဝ်ႈဝႃႈလပ်းပႅတ်ႈယဝ်ႉ ဢမ်ႇမီးၽႂ်ထိင်းမႃႉဢၼ်ၼၼ်ႉယဝ်ႉလႄႈ မႃႉဢၼ်ၼၼ်ႉၵေႃႈ ၸင်ႇၵူၺ်ႉၶိုၼ်းသေ ၵႂႃႇၶိုၼ်းတၢင်းၵဝ်ႇယူႇ။ မိူဝ်ႈဝႃႈၵႂႃႇၶိုၼ်းတၢင်းၵဝ်ႇယဝ်ႉလႄႈ ဢၼ်ပဵၼ်တပႄးမၼ်းၵေႃႈ ၸွမ်းလင်မၼ်းၵေႃႈ ပဵၼ်ၵၢင်ၶမ်ႈလႄႈ ၵႂႃႇတၢင်းလႂ်မႃးတၢင်းလႂ်ၵေႃႈဢမ်ႇႁူႉ။ ၼၼ်သေ ၽိူဝ်ႇထိုင်မိူင်းလႅင်းမႃး ၶဝ်ၵေႃႈၶိုၼ်းၵႂႃႇႁွတ်ႈတီႈၵဝ်ႇ ဢၼ်တီႈၶဝ်လိုဝ်ႈမႃးၶမ်ႈဝႃးၼၼ်ႉ။ ၽိူဝ်ႇဝႃႈမိူင်းလႅင်းမႃးယဝ်ႉ ဢၼ်ပဵၼ်ၵူၼ်းၼႄသဵၼ်ႈတၢင်းၶဝ်ၼၼ်ႉ တိုၼ်ႇမႃးၵေႃႈ ႁူႉဝႃႈထိုင်တီႈၵဝ်ႇ။ ၵမ်းၼၼ်ႉ ၼမ်ႉဢၼ်ၶဝ်ပႃးမႃး ၶဝ်ႈတၢင်းၵိၼ်ဢၼ်တီႈၶဝ်ပႃးၼၼ်ႉ မၼ်းမူတ်းၵႂႃႇ။ ၶဝ်ၵေႃႈဢမ်ႇမီးႁႅင်းသင်သေ ဢမ်ႇႁူႉဝႃႈတေႁဵတ်းႁိုဝ်။ ၶဝ်ၸင်ႇၵႂႃႇထၢမ်ႁူဝ်ၼႃႈၼႂ်းၵူၼ်းၵႃႉ 500 ၼႆႉယူႇ။ ဢၼ်ပဵၼ်ႁူဝ်ၼႃႈၼႆႉတႄႉ ပဵၼ်ၽြႃးလွင်းႁဝ်း။ ၽြႃးလွင်းၵေႃႈ ၸင်ႇတူၺ်းဝႃႈ ၼႂ်းၵုၼ်ႁၢတ်ႇသၢႆးၼၼ်ႉ ၸွင်ႇတေဢၢပ်ႈလႆႈၼမ်ႉၼႆသေ ၸင်ႇႁႃတူၺ်းယူႇ။ မိူဝ်ႈဝႃႈတူၺ်းယဝ်ႉၼၼ်ႉတႄႉ လႆႈၵႂႃႇႁၼ်ယိူဝ်ႈဢွၼ်ႇသၢမ်သီႇၵေႃ ဢွၵ်ႇယူႇႁိမ်းၽင်ႇမၢၵ်ႇႁိၼ်ၼၼ်ႉ။ မိူဝ်ႈဝႃႈၵႂႃႇႁၼ်တူၼ်ႈယိူဝ်ႈဢၼ်ၼၼ်ႉယဝ်ႉ ၽြႃးလွင်းၸင်ႇႁူႉဝႃႈ တီႈၼႆႈတႄႉ မၼ်းၸၢင်ႈမီးၼမ်ႉၼႆသေ ၸင်ႇႁႂ်ႈတပႄးမၼ်းၶုတ်းၼမ်ႉတီႈၼၼ်ႈယူႇ။ ၵေႃႈ တင်းဢမ်ႇလႆႈၵိၼ်ၼမ်ႉသေ တင်းလႆႈၶုတ်းၼမ်ႉဢၼ်ၼၼ်ႉ မၢင်ၵေႃႉၵေႃႈ ယွၼ်းသုမ်းၵႂႃႇ၊ မၢင်ၵေႃႉၵေႃႈ ဢမ်ႇၶတ်းၸႂ်ယဝ်ႉ၊ မၢင်ၵေႃႉၵေႃႈဝႃႈ ဢမ်ႇမီးၼမ်ႉၶုတ်းၵေႃႈ ႁိူဝ်ႉလၢႆလၢႆၵူၺ်းလႃႈ၊ တႃႇႁဝ်းယႃႇၶုတ်းသေ ၶၢမ်ႇတၢႆႁဵတ်းၼႆၵူၺ်းလႃႈ ၼႆ ဢၼ်ဝႃႈၼၼ်ႉၵေႃႈမီး။ ၵူၺ်းႁူဝ်ၼႃႈၽြႃးလွင်းၼႆႉ သင်ဝႃႈၶုတ်းလႃႈ မၼ်းတိုၼ်းမီးၼႆသေ ပၼ်ႁႅင်းၸႂ်ၶဝ်ယူႇ။ ၶဝ်ၶုတ်းၵႂႃႇ တေမီးမွၵ်ႈ 60 သွၵ်ႇၼၼ်ႉ ၸင်ႇလႆႈၵႂႃႇၺႃးမၢၵ်ႇႁိၼ်ၵွၼ်ႈယႂ်ႇယႂ်ႇဢၼ်ၼိုင်ႈယူႇ။ ပေႃးဝႃႈၺႃးၵွၼ်ႈမၢၵ်ႇႁိၼ်ယဝ်ႉ တပႄးမၼ်း မၢင်ၵေႃႉတႄႉ ဢမ်ႇၶုတ်းလႆႈယဝ်ႉ၊ ဝူၼ်ႉဝႃႈ တၢႆၵေႃႈတၢႆလႃႈ တၢႆၼႂ်းႁၢတ်ႇသၢႆးၼၼ်ႉၼႃႇ ၼႆသေ ဢမ်ႇၶႂ်ႈၶုတ်းသင်ယဝ်ႉ။ ၸင်ႇမီးၵူၼ်းႁႅင်းၵေႃႉၼိုင်ႈ ဢၼ်ပဵၼ်ႁူဝ်ၼႃႈၶဝ် ဢၼ်ပဵၼ်ၽြႃးလွင်းၼႆႉ ၸင်ႇၵႂႃႇဝႃႈ ၶတ်းၸႂ်လႃႈ လႃႈယွၼ်းသုမ်းၶုတ်းႁႂ်ႈမၢၵ်ႇႁိၼ်ၼႆႉ ႁႂ်ႈပွင်ႇၵႂႃႇလႃႈ ၼမ်ႉတိုၼ်းတေမီး ၽြႃးလွင်းၼႆႉ ဝႃႈၼႆယူႇ။ ဢၼ်ပဵၼ်ၵူၼ်းၵေႃႉၼၼ်ႉ ၸင်ႇမႃးၶုတ်းမၢၵ်ႇႁိၼ်ၼၼ်ႉယူႇ။ မၼ်းႁိူဝ်ႉၵႃႈၵေႃႈ ဢမ်ႇယွၼ်းသုမ်း၊ ဝၢႆးဝႃႈ မၢၵ်ႇႁိၼ်ဢၼ်ၼၼ်ႉ တႅၵ်ႇၵႂႃႇၵေႃႈ ၼမ်ႉၸိူဝ်းၼၼ်ႉ ပုင်ႇဢွၵ်ႇမႃးယူႇ။ ၶဝ်ၵေႃႈလႆႈၵိၼ်လႆႈဢၢပ်ႇၼမ်ႉဢၼ်ၼၼ်ႉသေ သိုပ်ႇၶၢဝ်းတၢင်းၵႂႃႇထႅင်ႈယူႇ။ ၼႂ်းၸၢတ်ႈဢၼ်ၼႆႉတႄႉ ၽြႃးလွင်းႁေႃးဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ ႁဝ်းယႃႇပေယွၼ်းသုမ်း။ ၵၢၼ်ၽၢႆႇလွင်ႈတုၵ်ႉႁဝ်းၼၼ်ႉ တေမီးလွင်ႈသိူဝ်း၊ ပေႃးမီးႁႅင်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီးၼႆ။ ၼႂ်းၸၢတ်ႈဢၼ်ၼႆႉတႄႉ ၽြႃးလွင်းလၢတ်ႈလွင်ႈၶတ်းၸႂ် မီးသင်ၵေႃႈယႃႇယွၼ်းသုမ်းၼႆ။ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းသဵင်ႈတီႈဢွၼ်ႇ မႂ်ႇသုင်ၵူႈၵေႃႉၶႃႈ။